မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ ၶၢဝ်းယၢမ်းတၼ်း ၵိုတ်းတူဝ်ႈ 30 မိၼိတ်ႉၼႃႇ။ ၵွပ်ႈပိူဝ်ႈဝႃႈ မီးပီႈၼွင်ႉမႃးသိုဝ်ႉမၢႆၽူင်းၼမ် ၶဝ်ဝႃႈ လုင်းသြႃႇ ပေႃးလုင်းသြႃႇလၢတ်ႈၸဝ်ႉၼႆႉ ႁဝ်းၶႃႈဢမ်ႇတၼ်းယိၼ်း၊ ၵၢင်ဝၼ်းၼႆႉ ႁဝ်းၶႃႈၵေႃႈႁဵတ်းၵၢၼ်၊ ပေႃးၵၢင်ၶမ်ႈ ႁဝ်းၶႃႈသမ်ႉၶီႇလူတ်ႉမႃး၊ ပေႃးၶီႇလူတ်ႉၶီႇၵႃးမႃး လူတ်ႉၼမ်ၵႃးၼမ် ၼၢၼ်းႁွတ်ႈႁိူၼ်းၼႃႇ။ ၽိူဝ်ႇထိုင်ႁွတ်ႈႁိူၼ်းယဝ်ႉ ဢၢပ်ႇၼမ်ႉယဝ်ႉ မႃးတူၺ်းလုင်းသြႃႇ ယင်းဢမ်ႇတၼ်းႁၼ်ၼႃႇ၊ လုင်းသြႃႇလၢတ်ႈၸဝ်ႉၼႃႇလူင်ၼႆဝႃႈ။ ပီႈၼွင်ႉယွၼ်းမႃးဝႃႈ ႁႂ်ႈလၢတ်ႈပၼ်လိုၵ်ႉလိုၵ်ႉ၊ ပေႃးလၢတ်ႈလိုၵ်ႉၼႆ ၶဝ်ၸဝ်ႈတၼ်း ၶဝ်ၸဝ်ႈလႆႈထွမ်ႇ ဝႃႈၸိူင်ႉၼၼ်။ ပေႃးလၢတ်ႈၸဝ်ႉၼႆ ဢမ်ႇတၼ်းလႆႈထွမ်ႇ၊ ၶဝ်ၸဝ်ႈၵေႃႈႁဵတ်းၵၢၼ်မႃး ၵေႃႈႁဵတ်းၵၢၼ်ၼေႃႈ ၵေႃႈပေႃးမႃးၶီႇၵႃးမႃး ၶီႇလူတ်ႉမႃး ပေႃးထိုင်မႃးႁိူၼ်း ႁွတ်ႈႁိူၼ်းၼေႃႈ ဢၢပ်ႇၼမ်ႉ ဢၢပ်ႇၼမ်ႉယဝ်ႉ တေထွမ်ႇတူၺ်းလုင်းသြႃႇၼႆသမ်ႉ လုင်းသြႃႇပေႃးလၢတ်ႈယဝ်ႉ ဢမ်ႇတၼ်းလႆႈယိၼ်း ဢမ်ႇတၼ်းလႆႈထွမ်ႇၼႆဝႃႈ။ ၶဝ်ၸဝ်ႈမႃးလၢတ်ႈဝႃႈ တင်ႈတႄႇၼႆႉၵႂႃႇၼႆႉ လုင်းသြႃႇလၢတ်ႈလိုၵ်ႉလိုၵ်ႉၼႃႇ၊ ပေႃးလၢတ်ႈလိုၵ်ႉၼႆ ႁဝ်းၶႃႈလႆႈထွမ်ႇလႆႈယိၼ်းၼႃႇ။ ပီႈၼွင်ႉယွၼ်းမႃးၸိူင်ႉၼၼ် မိူဝ်ႈၼႆႉၵေႃႈ ဢွၵ်ႇမႃးၶၢဝ်းလိုၵ်ႉလိုၵ်ႉၵမ်းလဵဝ် 9 မူင်းၶိုင်ႈ မိူင်းထႆးၶႃႈ။ ယၢမ်းလဵဝ်ၼႆႉ 9 မူင်းၶိုင်ႈၶႃႈၼေႃႈ။ ယၢမ်း 9 မူင်းၶိုင်ႈၶႃႈ။ ဝၼ်းၼႆႉၵေႃႈ ဝၼ်းထီႉ 22 6 လိူၼ် 2018 ၶႃႈၼေႃႈ။ ဝၼ်းၼႆႉ ဝၼ်းသုၵ်းၶႃႈ။ ႁူပ်ႉထူပ်းၺႃးၶႃႈႁဝ်း သြႃႇၶူးမိူင်းလီ ယူႇၵဵင်းမႆႇၶႃႈ။ ပေႃႈမႄႈပီႈၼွင်ႉၶဝ် လႆႈမႃးႁူပ်ႉထူပ်းၵၼ် လႆႈမႃးဢုပ်ႇၵၼ် လႆႈမႃးလၢတ်ႈတေႃႇၵၼ် ၶၢဝ်းယၢမ်း 9 မူင်းၶိုင်ႈၼႃႇ။ ၵွပ်ႈပိူဝ်ႈဝႃႈ ပေႃႈမႄႈပီႈၼွင်ႉၶဝ် ပဵၼ်ၵူၼ်းႁဵတ်းၵၢၼ်ႁဵတ်းငၢၼ်း ပေႃးလုင်းသြႃႇလၢတ်ႈၸဝ်ႉ ၶဝ်ဢမ်ႇတၼ်းလႆႈယိၼ်း ၶဝ်ဢမ်ႇတၼ်းလႆႈထွမ်ႇ ယွၼ်ႉႁႂ်ႈလုင်းသြႃႇဢွၵ်ႇမႃးလၢတ်ႈလိုၵ်ႉလိုၵ်ႉ။ ပေႃးလၢတ်ႈလိုၵ်ႉၼႆ ၶဝ်ၸဝ်ႈလႆႈထွမ်ႇလႆႈယိၼ်းဝႃႈၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉဢွၵ်ႇမႃးၶၢဝ်းယၢမ်းလိုၵ်ႉ မႃးလၢတ်ႈၼႆ လၢတ်ႈလိုၵ်ႉ ၼႂ်းၶၢဝ်းယၢမ်း 9 မူင်းၶိုင်ႈၶႃႈၼေႃႈ။ တေမႃးတူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ်ၼႃႇ၊ မႃးတူၺ်းပၼ်မၢႆၽူင်း မႃးတူၺ်းပၼ်မၢႆၸၢၵ်ႈလၢတ်ႈ ႁႂ်ႈပေႃးပဵၼ်သထေးလူင်ၶႃႈၼေႃႈ၊ ႁႂ်ႈပဵၼ်သထေးလူင်။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးဝႃႈ မိူဝ်ႈလဵဝ်ၼႆႉ မိူင်းမၢၼ်ႈၵေႃႈ မီးၵေႃႉဢွၵ်ႇမႃးလၢတ်ႈၼႃႇ ပဵၼ်ၽၢႆႇမၢၼ်ႈ။ ပိူၼ်ႈဝႃႈ ၽူင်းၼႆႉ ပေႃးမေႃၸႂ်ႉၵေႃႈ ပဵၼ်ဢၵျူဝ်းၼႃႇ၊ ပေႃးဢမ်ႇမေႃၸႂ်ႉၵေႃႈ ပဵၼ်ၽေးၼႃႇ။ ၼင်ႇႁိုဝ် ပေႃႈမႄႈပီႈၼွင်ႉၶဝ် တေမေႃၸႂ်ႉ မေႃၸႂ်ႉၽူင်း ယဝ်ႉၵေႃႈ ၸႂ်ႉမၢႆၽူင်းဢၼ်လီၼၼ်ႉ ၽၢႆႇတႆးႁဝ်းၼႆႉၵေႃႈ လုင်းသြႃႇၶူးမိူင်းလီၼႆႉ ဢွၵ်ႇမႃးလၢတ်ႈပၼ်သူၸဝ်ႈၼႃႇ ပေႃႈမႄႈပီႈၼွင်ႉၶဝ်ၼႃႇ တႆးၵေႃႉႁၵ်ႉၶဝ် ႁႂ်ႈလႆႈႁူႉ ႁႂ်ႈလႆႈၶဝ်ႈၸႂ်ၵၼ်ၶႃႈၼေႃႈ ပွင်ႇၸႂ်ၵၼ်ၼေႃႈ။ ပီႈၼွင်ႉထၢမ်မႃး ၵုင်ႇမုၼ်ငဝ်းပေႃႈမႄႈ 099 493 2468 ၼႃႇ။ ဢၼ်ၼႆႉလီၶႃႈ ဢၼ်ၼႆႉလီၶႃႈ လီၼႃႇ။ 099 493 2468 ၼႃႇ။ 099 493 2468 ဢၼ်ၼႆႉလီၶႃႈ။ ၸႂ်ႉၼႆႉၵေႃႈလီၶႃႈၼႃႇ လီတႄႉတႄႉ လီတႄႉတႄႉၶႃႈ။ ၵမ်းၼႆႉမႃးထႅင်ႈၵေႃႉၶႃႈ ၼၢင်းၶႅင်ႇ မိူင်းယႆ 084 487 1453 ၼႃႇ။ 084 487 1453 084 487 1453။ ဢၼ်ၼႆႉလီၶႃႈၼေႃႈ လီၶႃႈ။ မီးငိုၼ်းၶႃႈၼႆႉ 8778 ၵေႃႈမီးငိုၼ်းဢႃႉ၊ 7117 ၵေႃႈမီးငိုၼ်းဢႃႉ၊ 1441 ၵေႃႈမီးပိင်ႇၺႃႇ၊ 4554 ၵေႃႈမီးၺၢၼ်ႇပိင်ႇၺႃႇ၊ 53 ပဵၼ်ၵူၼ်းၵႅၼ်ႇၶႅင်ၼႃႇ ပဵၼ်ၵူၼ်းၵႅၼ်ႇၶႅင်။ ၶႅမ်ႉမႃးၶႃႈ ၶႅမ်ႉလႅပ်ႈၶႃႈ။ မႂ်ႇသုင်ၶႃႈ ပဵၼ်ၵူၼ်းယိင်းယူႇၼေႃႈ ပဵၼ်ၵူၼ်းယိင်းဢႃႉ ပဵၼ်ၵူၼ်းၸၢႆးၼေႃႈ 0991363158 ၼႃႇ။ 13 31 ၼႆႉ ယႃႇပေၸႂ်ႉၼႃႇ။ 3113 ၼႆႉ ယႃႇပေၸႂ်ႉ။ ၵွပ်ႈပိူဝ်ႈဝႃႈ 3113 ၼႆႉ ပဵၼ်ၵူၼ်းၸႂ်ပိတ်း ပဵၼ်ၵူၼ်းတေႃးသယႂ်ႇ ၸႂ်လမ်ငၢႆႈ မၼ်းမီးလၢပ်ႈ ပဵၼ်ၵူၼ်းသူပ်းၵျၢမ်းၼေႃႈ ပဵၼ်ၵူၼ်းသူပ်းၵျၢမ်း။ မႃးထႅင်ႈၵေႃႉၶႃႈ 098 ၼေႃႈ 0985051753 ၼႃႇ။ ၸႂ်ႉလႆႈၶႃႈၼႃႇ ၸႂ်ႉလႆႈၶႃႈ။ 05 ၼႆႉ မၼ်းရုၼ်းရႅင်းၶႃႈ။ 05 ၼႆႉ မၼ်းပေႃးလီၵူဝ်ၼႃႇ မၼ်းပေႃးလီၵူဝ်။ 05 50 ၼႆႉၵေႃႈ ၸႂ်ႉလႆႈ မၼ်းပေႃးလီၵူဝ်ၼႃႇ ၽေးမၼ်းယႂ်ႇၶႃႈ။ မႂ်ႇသုင်ၶႃႈ။ ႁဝ်းမႃးတူၺ်း ဢၼ်လီၵူဝ်ၼႆႉ 00 ၵေႃႈလီၵူဝ် 01 ၵေႃႈလီၵူဝ် 02 ၵေႃႈလီၵူဝ် 03 ၵေႃႈလီၵူဝ်ၼႃႇ 06 07 08 ၼၼ်ႉၼႆႉ လီၵူဝ်ၼႃႇၼေႃႈ။ မႃးတူၺ်းထႅင်ႈၵေႃႉ 083 ၼႃႇ 080 ၼႃႇ 9891123 ၼႃႇ။ ဢၼ်ၼႆႉတႄႉ ဢမ်ႇလီၶႃႈ ဢၼ်ၼႆႉ ဢမ်ႇလီၶႃႈၼေႃႈ။ ပဵၼ်တႆးယႃႇလိုမ်းၶိူဝ်းၼေႃႈ။ မႂ်ႇသုင်ၶႃႈ 0942441745 ၼႃႇ။ ၶႅမ်ႉမႃးၶႃႈ ၶႅမ်ႉမႃးၶႃႈ ၸိူင်ႉၼႆၵေႃႈလႆႈၼေႃႈ ၸိူင်ႉၼႆၵေႃႈလႆႈၶႃႈ။ မႂ်ႇသုင်ၶႃႈ 09436234 ဢၼ်ၼႆႉၵေႃႈ 34 ႁင် 3465 ၼႃႇ။ ဢၼ်ၼႆႉလႄႈ ၸႂ်ႉလႆႈၶႃႈ ၸႂ်ႉလႆႈၶႃႈၼေႃႈ လီယူႇၶႃႈ။ 0869796482 ဢၼ်ၼႆႉၵေႃႈလႆႈၶႃႈ ၸိူင်ႉၼႆၵေႃႈလႆႈ ၼႆႉၵေႃႈလီၶႃႈၼေႃႈ။ မိူဝ်ႈၼႆႉ ၵူၼ်းမၢႆၽူင်းလီ မီးၼမ်ၶိုၼ်ႈမႃးဢႃႉၼႃႇ မၢႆၽူင်းလီဢႃႉၼႃႇ။ 0965187894 ၼႃႇ။ ပေႃးမီး 1881 ၼႆႉ လႆႈသတိၼႃႇ။ ၺႃးပႅတ်ႉ ၺႃးလႅၼ် ၺႃးၵူၼ်းၵဝ်း ၺႃးၵူၼ်းလွၵ်ႇၵူၼ်းလႅၼ်ၼႃႇ။ ၺႃးဢၢႆႈၸွၵ်ႇၸၢင်ႈပႅတ်ႉ ဢၢႆႈၸွၵ်ႇၸၢင်ႈပႅတ်ႉၼႆႉ ပႅတ်ႉၵူႈမဵဝ်း ပႅတ်ႉငိုၼ်း ပႅတ်ႉၶမ်း ပႅတ်ႉၵၢၼ်ပႅတ်ႉငၢၼ်းၼႃႇ။ ပေႃးမီး 81 ၼႆႉ ပဵၼ်ဢၢႆႈၸွၵ်ႇၸၢင်ႈပႅတ်ႉၼႃႇ။ လီၶႃႈ 8118 ၼႆႉ ဢမ်ႇလီ ဢဝ်ပႅတ်ႉ 04653982 ၼႃႇ ဢၼ်ၼႆႉလီၶႃႈ။ 083 ၼႃႇ ၶိုၼ်ႈၵႂႃႇဢႃႉ 0921399014 ဢၼ်ၼႆႉဢမ်ႇလီၶႃႈ ဢၼ်ၼႆႉဢဝ်ပႅတ်ႈလႄႈၼႃႇ။ 1221 ၼႆႉ ပိူၼ်ႈႁၵ်ႉ 1221 ၼႆႉ ပိူၼ်ႈႁၵ်ႉၼေႃႈ။ 0112 ဢၼ်ၼႆႉၵေႃႈ 01 ၼႆႉၵေႃႈဢမ်ႇလီ သၢႆတႃလူႉ ပဵၼ်ဝတ်း ႁူဝ်ၶႆႈ ႁူဝ်ၸဵပ်း ႁူဝ်ဢူးယဵၼ်း ႁူဝ်ၶႆႈၽၢႆႇလဵဝ် ၸိူင်ႉၼႆၶႃႈၼႃႇ ဢမ်ႇလီၶႃႈ။ 0825263384 ၼႃႇ ၼႆႉၸႂ်ႉလႆႈ။ ၵူၺ်းၵႃႈ ပေႃးမီး 4884 ၼႆႉ လႆႈသတိ ပဵၼ်ယေႃးၵႃႇ တွင်ႉၸဵပ်းတွင်ႉၵႅၼ်ႇ ပဵၼ်ႁူင်းၶဝ်ႈၸဵပ်း ၸိူင်ႉၼႆၶႃႈ။ 097 756 6514 ၼေႃႈ။ ဢၼ်ၼႆႉၵေႃႈ ၸႂ်ႉလႆႈၶႃႈၼေႃႈ၊ ၸႂ်ႉလႆႈၶႃႈ။ ဢေႇႁိ တပေႃး ၼေႃးႁိ တပမ်ႇ၊ ဢေႇႁိ မဵတ်ႉတႃႇ၊ ဢေႇႁိ လႃႇၽမ်ႇ၊ ဢေႇႁိ ထၼမ်ႇ၊ ဢေႇႁိ သုၶမ်ႇ၊ ဢေႇႁိ ၸေႇယမ်ႇ၊ မႁႃႇလႃႇၽမ်ႇ ၽဝၼ်ႇတု မေႇ။ မႂ်ႇသုင်ၶႃႈ ပေႃႈသြႃႇ။ ပေႃးတူဝ်ႁူၵ်း ၼႂ်းသိမ်းၼိုင်ႈ လႄႈ တင်းတူဝ်ၸဵတ်း ၼႂ်းသိမ်းသွင်ၼၼ်ႉ တမ်ႇၼႅင်ႇမၼ်း မႅၼ်ႈတီႈလဵဝ်ၵၼ်။ ပွင်းယူႇၵေႃႉတီႈတဵင်ႈၵေႃႈလီၶႃႈၼႃႇ၊ ႁူၵ်းၵေႃႈလီ ၸဵတ်းၵေႃႈလီဢႃႉ၊ ပွင်းယူႇၵေႃႉတီႈတဵင်ႈလီၶႃႈၼႃႇ၊ လီၶႃႈ။ ပေႃးမၼ်းမီးတူဝ်လဵဝ်တဵင်ႈလီတီႈတႄႉၶႃႈၼႃႇ။ ႁူၵ်းၼႆႉ ယႃႇပေယူႇၸဵတ်းၼႃႇ၊ ႁူၵ်းတင်းၸဵတ်း ယႃႇပေၸပ်းၵၼ်ၼႃႇ။ ၸဵတ်းတင်းႁူၵ်း ႁူၵ်းတင်းၸဵတ်း ယႃႇပေၸပ်းၵၼ်။ ပွင်းယူႇၵေႃႉတီႈတဵင်ႈလီၶႃႈ၊ လီတင်းသွင်တူဝ်ၼႃႇ။ တူဝ်ၵၼႃးၼႆႉ ပေႃးတူဝ်လဵဝ် တူဝ်လဵဝ်ၼႆႉ လီမူတ်းၶႃႈ၊ လီၵူႈတူဝ်။ တူဝ်ၵၼႃးၼႆႉၼႃႇ ပေႃးပဵၼ်တူဝ်လဵဝ်ၼႆႉ ယူႇၵႃႈလႂ်ၵေႃႈ လႆႈၵူႈတီႈဢႃႉ။ ပေႃးသွင်တူဝ်ၼႆႉ ပေႃးသွင်တူဝ်မႃးပွင်းၵၼ်ၼႆႉ လႆႈသတိ။ 094 8499 692 ဢၼ်ၼႆႉၵေႃႈလီၶႃႈၼေႃႈ။ 09 092 1399 104 ဢၼ်ၼႆႉတႄႉ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 1221 ၼႆႉ ပဵၼ်ႁႃႉ 011 0110 ၵေႃႈ ဢမ်ႇလီၼႃႇ။ ဢၼ်ၼႆႉ ဢမ်ႇလီၸႂ်ႉၶႃႈ ဢဝ်ပႅတ်ႈႁႂ်ႈ။ ขอบคุณครับ ၼႃႇ။ 082 758 3904 ၼႃႇ။ ဢၼ်ၼႆႉၵေႃႈ ဢမ်ႇလီၶႃႈ၊ 27 ၵေႃႈ ဢမ်ႇလီ၊ 04 ၵေႃႈ ဢမ်ႇလီၶႃႈၼေႃႈ။ 096 914 40175 ဢၼ်ၼႆႉၵေႃႈ ဢမ်ႇလီၶႃႈၼႃႇ၊ မၼ်းမီးငိုၼ်းၶႃႈ၊ မၼ်းမီးငိုၼ်းၶႃႈၼေႃႈ၊ ႁႃထၢမ်ဝႆႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ ขอบคุณၶႃႈ ပေႃႈသြႃႇၶူးမိူင်းလီ။ တူဝ်ၵၼႃးၼႆႉ မၼ်းလီၵူႈတူဝ်ၶႃႈ၊ လီၵူႈတူဝ်ဢႃႉ၊ ပေႃးမၼ်းယူႇတူဝ်လဵဝ် တူဝ်လဵဝ်ၼႆႉ လီၵူႈတူဝ်။ တူဝ်ၼိုင်ႈ ပွင်ႇဝႃႈပဵၼ်တႃဝၼ်းၼႃႇ သၢႆလႅင်းၼႃႇ၊ တူဝ်သွင်ပဵၼ်လိူၼ် ပဵၼ်တၢင်းႁၵ်ႉ၊ တူဝ်သၢမ်ပဵၼ်လွင်ႈၵႅၼ်ႇၶႅင် ဢွင်ႇပေႉပိူၼ်ႈၼႃႇ၊ တူဝ်သီႇလွင်ႈလၢတ်ႈၵႂၢမ်းၼႃႇ၊ တူဝ်ႁႃႈသတိပၺ်ႇၺႃႇ၊ တူဝ်ႁူၵ်းသထေး၊ တူဝ်ၸဵတ်းပဵၼ်ၵူၼ်းၵႆႉ၊ တူဝ်ပႅတ်ႇပဵၼ်ၵူၼ်းမၢၵ်ႈမီး၊ တူဝ်ၵဝ်ႈ လႆႈသၢမ်မဵဝ်း၊ တူဝ်ၵဝ်ႈၼႆႉလီတႄႉတႄႉၼႃႇ။ 093 529 341 ဢၼ်ၼႆႉၵေႃႈ ၸႂ်ႉလႆႈၶႃႈၼေႃႈ၊ ၸႂ်ႉလႆႈၶႃႈ။ 099 229 0417 ဢၼ်ၼႆႉ ဢမ်ႇလီ ဢမ်ႇလီၶႃႈ၊ လူဝ်ႇႁႃမႂ်ႇၶႃႈ ဢၼ်ၼႆႉတႄႉ။ 099 241 6700 ဢၼ်ၼႆႉတႄႉ ဢမ်ႇလီ ဢမ်ႇလီ ဢမ်ႇလီသေဢိတ်းၶႃႈ၊ လူဝ်ႇပႅတ်ႈၵမ်းလဵဝ်ၼႆႉ 700 ၼႆႉၼႃႇ၊ ယႃႇပေၸႂ်ႉၼႃႇ၊ 700 ၼႆႉ ယႃႇပေၸႂ်ႉ မၼ်းလီ။ 081 683 3707 ဢၼ်ၼႆႉၵေႃႈ ဢမ်ႇလီ။ 3773 ၺႃးၵႃးၽႃႇ လူတ်ႉၽႃႇ ပေႃးၵႂႃႇႁူင်းယႃၵေႃႈ သြႃႇဝုၼ်ႇၶဝ် ဢဝ်မိတ်ႈၽႃႇ ၽႃႇ ၽႃႇၼႃႇ။ 3773 ၼႆႉ ဢမ်ႇလီၸႂ်ႉ။ 6776 ၼႆႉ မူၺ်ႉလူင်ၼႃႇ။ ပေႃးႁဝ်းၸႂ်ႉၼႆၵေႃႈ ၵွႆႁိုင်ၵွႆသဵင်ႈမူတ်းဢႃႉ၊ 6776 ၼႆႉ မူၺ်ႉမူတ်းဢႃႉၼေႃႈ၊ မၼ်းလီၶႃႈ။ 081 549 2579 ၼႆႉ ၸႂ်ႉလႆႈၶႃႈၼေႃႈ။ 089 019 1677 ဢၼ်ၼႆႉ ဢမ်ႇလီၶႃႈ။ 6776 ၵေႃႈ မူၺ်ႉလူင်ဢႃႉ၊ 0110 ၵေႃႈ ဢမ်ႇလီ ၼႆႉ ဢမ်ႇလီၶႃႈ။ 094 760 760 5352 ဢၼ်ၼႆႉ ဢမ်ႇလီၶႃႈ။ 7667 ၵေႃႈ ဢမ်ႇလီ၊ 60 ၵေႃႈ ဢမ်ႇလီၼေႃႈ။ 076 216 ၼႆႉၵေႃႈ ဢမ်ႇလီ၊ ပေႃးမီး 7667 ၼႆႉ ဢမ်ႇလီၶႃႈ။ 087 424 0620 ဢၼ်ၼႆႉၵေႃႈ ဢမ်ႇလီၶႃႈ ဢမ်ႇလီၶႃႈၼႃႇ။ 0874240620 ဢၼ်ၼႆႉဢမ်ႇလီ ဢမ်ႇလီၶႃႈ ဢမ်ႇလီၶႃႈၼႃႇ။ 0932897174 ၼႃႇ။ ဢၼ်ၼႆႉတႄႉ မီးငိုၼ်းၼမ်ဢၼ်ၼႆႉ 289 တႄႉ မီးငိုၼ်းၼေႃႈ၊ 328 ဢၼ်ၼႆႉၵေႃႈ မီးငိုၼ်းၼေႃႈၼႃႇ မီးငိုၼ်းၼမ်ဢႃႉ။ 0948946382 ဢၼ်ၼႆႉလီၶႃႈ ဢၼ်ၼႆႉလီၶႃႈ။ ၸၢတ်ႈပၢၼ်ၵေႃႉၸၢႆးဝႃႈ ၶႅမ်ႉဢႃႉၼႃႇ။ 0948946382 ၶႅမ်ႉၶႃႈ လီၶႃႈ။ 0992368981 ၼႃႇ ဢၼ်ၼႆႉဢမ်ႇလီ 8118 ၼႆႉဢမ်ႇလီၶႃႈ။ ၸၢႆးပဝ်ႇလႅင် မၢဝ်ႇတႆးလႃႈသဵဝ်ႈ 0637077719 ၼႃႇ။ ယႃႇပေၸႂ်ႉ ၼႆႉ ၼႆႉ မၼ်းမီးငိုၼ်းလႄႈ ၼႆႉ မၼ်းမီးငိုၼ်း တူဝ်ငိုၼ်းမီးတူဝ်လူင် လူဝ်ႇလႆႈမီးတူဝ်ငိုၼ်းၼႃႇ ပေႃးၸႂ်ႉမၢႆၽူင်းၼႆႉ လူဝ်ႇဢဝ်တူဝ်မီးငိုၼ်းၸႂ်ႉ ဢၼ်ၼႆႉတႄႉ မၼ်းမီးငိုၼ်းၼႃႇ ယႃႇပေၸႂ်ႉ ဢဝ်ပႅတ်ႈႁႂ်ႈလႄႈ။ 0888152300 ဢၼ်ၼႆႉ ဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 081033917 ဢၼ်ၼႆႉၵေႃႈ ဢမ်ႇလီၶႃႈ ဢမ်ႇလီ ဢဝ်ပႅတ်ႈႁႂ်ႈလႄႈၼႃႇ။ ပေႃးၵႂႃႇသိုဝ်ႉမၢႆၽူင်းၼႆ 0 ဢဝ်တူဝ်လဵဝ်ၵူၺ်းၼႃႇ။ ပေႃးၵႂႃႇသိုဝ်ႉမၢႆၽူင်း 0 ဢဝ်တူဝ်လဵဝ်ၵူၺ်း။ မၢႆထူဝ်းရသပ်းၼႆႉ 0 ႁႂ်ႈမီးတူဝ်လဵဝ်ၵူၺ်းၼႃႇ။ 0991615062 ၼႃႇ ဢၼ်ၼႆႉၵေႃႈ ဢမ်ႇလီ မၼ်းပဵၼ် 06 ဢႃႇ 0660 ၼႆႉ ဢမ်ႇလီ။ 0945987435 ၼႃႇ ဢၼ်ၼႆႉၵေႃႈ ၶႅၼ်းဢူဝ်ႈၵေႇ ၶႅၼ်းဢူဝ်ႈ ၸႂ်ႉလႆႈၶႃႈ။ 0618434669 6699 ၼႃႇ ဢၼ်ၼႆႉ မၼ်းမီး 1881 ၼႆႉ ဢမ်ႇလီ။ 0619162746 ၼႃႇ 2746 ၼႆႉ ၸႂ်ႉလႆႈ။ 065743 ၼႃႇ ဢၼ်ၼႆႉ ဢၢၼ်ႇတၼ်း မႂ်ႇသုင်ၶႃႈ ပေႃႈသြႃႇ။ 0945727412 ဢၼ်ၼႆႉ ဢမ်ႇလီ 27 ၵေႃႈ ဢမ်ႇလီ 12 ၵေႃႈ ဢမ်ႇလီ။ 0946767217 ဢၼ်ၼႆႉ ဢမ်ႇလီၶႃႈ။ 6776 ၼႆႉ ပိူၼ်ႈဝႃႈ မူၺ်ႉလူင်ဢႃႈ။ 6776 ၼႆႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်းၼႃႇ ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးၵၼ် ႁၵ်ႉၵၼ် ၽၢတ်ႇၵၼ်လႆႈယူႇ ၵေႃႉတီႈၵေႃႉတၢင်းဢႃႈၼေႃႈ။ 6776 ၼႆႉ ဢမ်ႇလီၶႃႈ ဢဝ်ပႅတ်ႈလႄႈၼေႃႈ။ မႂ်ႇသုင်ၶႃႈ သွင်ႁူဝ်ၸႂ်ႁူမ်ႈႁၵ်ႉ 0925911192 ၼႃႇ ဢၼ်ၼႆႉတႄႉ ၶႅမ်ႉၵျႃႉၼေႃႈ ၶႅမ်ႉၵျႃႉ။ ၵူၼ်းၸၢႆးႁႃႉ ၵူၼ်းယိင်း သွင်ႁူဝ်ၸႂ်ႁူမ်ႈႁၵ်ႉၼႆႉ ၵူၼ်းၸၢႆးႁႃႉ ၵူၼ်းယိင်း ၶႂ်ႈႁူႉၵေႃႉၵေႃႈ ၵူၼ်းၸၢႆးႁႃႉ ၵူၼ်းယိင်း 0925911192 ၼႃႇ။ 0827583904 ဢၼ်ၼႆႉ မၼ်းမီးငိုၼ်းၶႃႈ ဢၼ်ၼႆႉမီးငိုၼ်း။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ ဢေႃႈၶႃႈ။ 080 123 4634 ဢၼ်ၼႆႉၵေႃႈ ဢမ်ႇလီၶႃႈ မၼ်းမီးငိုၼ်းၶႃႈၼေႃႈ။ 0660 ပဵၼ်သင်ၶႃႈ။ ဢေႃႈ 0660 ၼႆႉ ပိူၼ်ႈၸင်းၶႃႈ။ ပေႃးဢမ်းၼၢတ်ႈၵေႃႈ ၸိူမ်လူင်း ၸိူမ်လူင်းၼႃႇ၊ လၢတ်ႈသင်ၵေႃႈ ပိူၼ်ႈထွမ်ႇ၊ ၸႂ်ႉပိူၼ်ႈၵေႃႈ ပိူၼ်ႈဢဝ်၊ သွၼ်ပိူၼ်ႈၵေႃႈ ပိူၼ်ႈထွမ်ႇ၊ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ဢႃႈ။ မၼ်းမီးဢမ်းၼၢတ်ႈဢႃႈ ၼႃႇ၊ ဢမ်းၼၢတ်ႈ ၸိူမ်လူင်း ၸိူမ်လူင်း တီႈၼႆႈ။ ယဝ်ႉၵေႃႈ ပဵၼ်ယေႃးၵႃႇ ၼႂ်းတွင်ႉၼႂ်းသႆႈ၊ ပဵၼ်ယေႃးၵႃႇ တီႈတွင်ႉၼွႆႉၶႃႈ၊ ပဵၼ်ယေႃးၵႃႇ တီႈႁူဝ်ၼဝ်ႇ ၸိူဝ်းၼႆႉ၊ ပဵၼ်ယေႃးၵႃႇ တီႈတွင်ႉၼွႆႉၶႃႈ။ 6006 ၼႆႉၼႃႇ။ ယဝ်ႉၵေႃႈ ပိူၼ်ႈၸင်း ပိူၼ်ႈဢိမ်ႇ ပိူၼ်ႈပိူဝ်ႇၶႃႈ ၼႃႇ။ ပေႃးသိုဝ်ႉမၢႆၽူင်းဢႃႈ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ယဝ်ႉၵေႃႈ ၼႂ်းၵၢင်တေႃႇထိုင်ပၢႆၼႆႉ ပေႃးမီး 0660 ၼႆႉ ယႃႇပေၸႂ်ႉလႃးလႃးၼေႃႈ။ ၼႂ်းၸဵတ်းတူဝ်ၼၼ်ႉၵႃႈ ၼႂ်းၸဵတ်းတူဝ်ၼႆႉ ယႃႇပေႁႂ်ႈမီး 06၊ 60 ၵေႃႈဢမ်ႇလႆႈ 06 ၵေႃႈဢမ်ႇလႆႈ ၼႂ်းၸဵတ်းတူဝ်ၼၼ်ႉ။ တင်းမူတ်းမီး 10 တူဝ်၊ 10 တူဝ်ၼႆႉ တႃႇၸဵတ်းတူဝ်ၼႆႉ တေလႆႈဝႆႉလမ်ႇလွင်ႈတႄႉတႄႉၼႃႇ။ ၼႂ်းၸဵတ်းတူဝ်ၼႆႉ ၶဝ်မႃးႁဵတ်းပဵၼ်ႁူၵ်းၵူႈ၊ သွင်တူဝ် သွင်တူဝ် ပဵၼ်ၼိုင်ႈၵူႈၼႃႇ။ ၼၼ်ႉၼႃႇ ႁူၵ်းၵူႈၼႃႇ။ ၼႂ်းႁူၵ်းၵူႈၼႆႉ ပေႃးမီး 06 60 ၼႆႉ ဢမ်ႇလီလႃးလႃးၼႃႇ။ 0914817730 ဢၼ်ၼႆႉဢမ်ႇလီ၊ မၼ်းမီးငိုၼ်းၶႃႈ၊ ဢမ်ႇလီၶႃႈ။ 09899849357 ၼႃႇ၊ ဢၼ်ၼႆႉလီၶႃႈ။ 0987457893 ဢၼ်ၼႆႉၵေႃႈလီၶႃႈ။ ၸွင်ႇလီၶႃႈ။ ၸွင်ႇလီၶႃႈၼႆႉႁႃႉ၊ ၸွင်ႇလီၶႃႈ။ ၼမ်ႉငႃႉသႂ် ဢွၼ်ႇမိူင်းသူႈၼႃႇ၊ 0657435579 ၼႃႇ။ မၼ်းတူဝ်ငိုၼ်းပၢႆႉတူဝ်လူင်ၼႃႇ၊ လူဝ်ႇႁႂ်ႈမီးတူဝ်ငိုၼ်းၸွမ်းမိူဝ်း။ တူဝ်ငိုၼ်းၼႆႉ သွင်တူဝ် သွင်တူဝ်ၼႃႇ၊ သွင်တူဝ်ပဵၼ်ၵူႈ ပဵၼ်ၵူႈၼႆႉ ပဵၼ်တူဝ်ငိုၼ်းၼႃႇ။ မၼ်းၼိုင်ႈ 3663 5665 4664 9669 424 2882 7887 8789 8289 ၸိူဝ်းၼႆႉ ပဵၼ်တူဝ်ငိုၼ်းၼႃႇ။ လူဝ်ႇႁႂ်ႈမီး ႁႂ်ႈမီးၵူႈၵႃႈ၊ မီးၵူႈၵေႃႈလႆႈ သွင်ၵူႈ သၢမ်ၵူႈ သီႇၵူႈ ႁႃႈၵူႈ ႁူၵ်းၵူႈ ၶႅၼ်းလီၼႃႇ။ တူဝ်ငိုၼ်းလူဝ်ႇလႆႈမီး။ ပေႃးဢမ်ႇပႃးတူဝ်ငိုၼ်းၼႆ မၼ်းဢမ်ႇမီးငိုၼ်းၼႃႇ။ ၸႂ်ႉလၢႆပီၵေႃႈ မၼ်းဢမ်ႇမီးငိုၼ်းၼႃႇ။ လူဝ်ႇႁႂ်ႈမီးတူဝ်ငိုၼ်းၼႃႇ။ 0810252664 ၼႃႇ။ ဢၼ်ၼႆႉမၼ်းလီ၊ မၼ်းမီး 02၊ 02 ၵေႃႈဢမ်ႇလီ၊ 01 ၵေႃႈဢမ်ႇလီ၊ 81 ၵေႃႈဢမ်ႇလီ ၵေႃႈၼႆႉ မၼ်းမီးတင်းသၢမ်ၵူႈၵၼ် ဢၼ်လီ။ 0948209401 ဢၼ်ၼႆႉမၼ်းလီ၊ 20 ၵေႃႈဢမ်ႇလီ၊ 01 ၵေႃႈဢမ်ႇလီၼႃႇ။ ၸွင်ႇလီၶႃႈ ပေႃႈၶူး၊ ဢမ်ႇလီၶႃႈ ဢမ်ႇလီၶႃႈ၊ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ 09491686 ဢၼ်ၼႆႉလီ။ 0946899789 ဢၼ်ၼႆႉလီတင်းသွင်ဢၼ်ၶႃႈ၊ လီတင်းသွင်ဢၼ်ၼႆႉ ၸႂ်ႉလႆႈတင်းသွင်ဢၼ်ၶႃႈ။ 0881578135 ၼေႃႈ။ ဢမ်ႇလီ၊ 8118 ၼႆႉ ဢမ်ႇလီ။ ယိၼ်းၸူမ်းၼမ်ၼမ်ၶႃႈ၊ ယိၼ်းၸူမ်းၼမ်ၼမ်ၶႃႈ။ ဢေႃႈၶႃႈ ဢေႃႈၶႃႈ။ 0992982678 ၼႃႇ။ ဢၼ်ၼႆႉမၼ်းမီး 67 ဢႃႇ၊ 67 76 ၼႆႉ ပိူၼ်ႈၸႂ်ႉ မၼ်းပဵၼ်မူၺ်ႉလူင်၊ မၼ်းမီးသင်ဢႃႇ ၵွႆးႁိုင်ၵွႆးၽၢၼ်တႄႉတႄႉ။ 0992729591 ၼႃႇ။ ဢၼ်ၼႆႉမၼ်းမီးငိုၼ်းၼႃႇ၊ ႁႃမႂ်ႇၶႃႈ ႁႃမႂ်ႇတင်းသွင်ဢၼ်ၼႃႇၼေႃႈ။ 0987971916 ဢၼ်ၼႆႉလီ မွၵ်ႇၵွၼ်ႇမိူင်းတႆး ဢၼ်ၼႆႉလီၶႃႈ ဢၼ်ၼႆႉလီ။ 0940359471 03 ၼႆႉ ဢမ်ႇလီ ဢဝ်ပႅတ်ႈႁေလႃႈ။ ၸၢႆးဢၢႆႈပီႇ 0944418169 ၼႃႇ။ 8118 ၼႆႉ ယႃႇပေၸႂ်ႉ မၼ်းလီၼႃႇ မၼ်းလီၶႃႈ။ 8118 ၼႆႉ လပ်းသိင်ႇၽိတ်းဢႃႈ။ ၸၢတ်ႈပၢၼ်ၵူၼ်းၼႆႉ မၼ်းႁိူဝ်ႈႁိူင်းလႄႈၼႃႇ။ ၼၢင်းငိုၼ်းႁွမ် ဝဵင်းမိူင်းပွၼ်ၶႃႈ။ 09449959685။ ဢိူဝ်ႈ လီၵႄႈ ၶႅမ်ႉၵႄႈ။ 0946041925 ၼႃႇ။ ဢၼ်ၼႆႉမၼ်းလီ မီး 60 ၼႃႇ မီး 60 ၼႆႉမၼ်းလီ။ 0628329198 ဢၼ်ၼႆႉလီ ဢၼ်ၼႆႉလီတႄႉတႄႉၶႃႈ။ ၸွင်ႇၶႅမ်ႉၶႃႈ။ သြႃႇႁဝ်းၶၢႆမၢႆၽူင်းယူႇၶႃႈႁႃႉ။ ၶၢႆၶႃႈ ၶၢႆၵူႈဝၼ်းၶႃႈ။ ၶၢႆၵၢင်ၼႂ် ပေႃးမႃးသိုဝ်ႉၼႆ လူဝ်ႇမႃးလႃႈဢိတ်းၼိုင်ႈ မႃးမွၵ်ႈ 10 မူင်းၼႆႉၼႃႇ။ တင်ႈတႄႇ 10 မူင်းၼႆႉ တေႃႇထိုင် 6 မူင်းၵၢင်ၶမ်ႈၼႃႇ။ 10 မူင်း 10 မူင်းၶိုင်ႈၼႃႇ ၵၢင်ဝၼ်း။ ပေႃး 10 မူင်းၶိုင်ႈ ႁဝ်းၵေႃႈပိုတ်ႇလၢၼ်ႉ ၵေႃႈ 10 မူင်း တေႃႇထိုင် 6 မူင်းၵၢင်ၶမ်ႈၶႃႈ။ ၶၢႆၵူႈဝၼ်းၶႃႈ ပီႈၼွင်ႉမႃးသိုဝ်ႉၵူႈဝၼ်းဢႃႈ။ ၵမ်ႈၽွင်ႈၵေႃႈ လုၵ်ႉၵုင်းထဵပ်ႈ သင်ႇမႃးၼႃႇ။ ပေႃးလုၵ်ႉၵုင်းထဵပ်ႈသင်ႇမႃးၵေႃႈ သူင်ႇပၼ်တၢင်းပရႆသၼီး သူင်ႇထိုင်ႁိူၼ်းၶႃႈ။ 0947583463 ၼႃႇ။ ဢၼ်ၼႆႉ 63 ၼႆႉ မီးငိုၼ်းၶႃႈ။ 6336 ၼႆႉ ပဵၼ်တူဝ်ငိုၼ်းၶႃႈ။ ၸႂ်ႈလႄႈၶႃႈ။ 0633026497 ၼႃႇ။ ဢၼ်ၼႆႉ မၼ်းမီး 30 လႄႈၵေႃႈ မီး 02 ၼႃႇ မၼ်းလီၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0629583468 ၼႃႇ။ ဢၼ်ၼႆႉၵေႃႈ မီးငိုၼ်းဢၼ်ၼႆႉ။ 4664 ၼႆႉၵေႃႈ မီးငိုၼ်းၼႃႇ။ 6886 ၵေႃႈ မီးငိုၼ်းၼႃႇၼေႃႈ။ 0828874661။ လီၶႃႈ ၸႂ်ႈလႆႈၶႃႈ။ 09465236 3 ဢၼ်ၼႆႉၵေႃႈလီဢႃႈ 3634 ၼႃႇ မီးငိုၼ်းၶႃႈ။ 363 ၼႆႉ မီးငိုၼ်းၼႃႇ လီဢႃႈၶႃႈ ဢၼ်ၼႆႉလီဢႃႈ။ 0629473297 ၼႃႇ။ ပေႃးမီး 73 ၼႆႉ ယႃႇပေၸႂ်ႉ။ 7337 ၼႆႉ ၺႃးၵႃးၽႃႇ လူတ်ႉၽႃႇၼႃႇ ယႃႇပေၸႂ်ႉၼႃႇ။ ဝၼ်းသႅင်ၼႃႇ။ 0946170834 ၼႃႇ။ ဢၼ်ၼႆႉ မၼ်းမီးငိုၼ်းၶႃႈ မၼ်းမီးတူဝ်ငိုၼ်းမၼ်း မၼ်းမီးတူဝ်ငိုၼ်းမၼ်းၶႃႈ။ ၸၢႆးဝီ လၢႆးၶႃႈ။ 0987791656 ၼႃႇ။ ဢၼ်ၼႆႉလီၶႃႈ လီၶႃႈ လီယဝ်ႉၶႃႈ လီယဝ်ႉၶႃႈ။ 09899120688 ၼႃႇ။ ဢၼ်ၼႆႉဢမ်ႇလီ 1221 ၵေႃႈဢမ်ႇလီ 20 ၵေႃႈဢမ်ႇလီ။ ဢဝ်ပႅတ်ႈႁေ ၵႆႉႁႃမႂ်ႇၼႃႇ ႁႃမႂ်ႇ။ 062-834-9336။ ဢၼ်ၼႆႉတႄႉ မီးငိုၼ်းၼႃႇ၊ 36 63 ၼႆႉ မီးငိုၼ်းၼႃႇ။ 098-991-6771 ၼႃႇ။ 6776 ၼႆႉ မၼ်းလီ၊ 6776 ပိူၼ်ႈဝႃႈ မူၺ်ႉလူင်ဢႃႈ။ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး။ ၽူဝ်မေး ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်၊ ဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ် ၸိူင်ႉၼႆ။ 6776 ၼႆႉ ပိူၼ်ႈဝႃႈ မူၺ်ႉလူင်ဢႃႈ။ မီးသင်ၵေႃႈ သဵင်ႈမူတ်းဢႃႈၼႃႇ။ မီးသင်ၵေႃႈ သဵင်ႈမူတ်းဢႃႈ၊ မီးသင်ၵေႃႈ လႆႈၶၢႆပႅတ်ႈမူတ်းဢႃႈ။ ပေႃးထဝ်ႈမႃးၵေႃႈ တုၵ်ႉၶၼႃႇ။ 6776 ၼႆႉ မၼ်းလီၵႃႈ။ 082-887-4633 ၼႃႇ။ ၸႂ်ႈလႆႈၶႃႈ ၸႂ်ႈလႆႈၶႃႈ။ ပေႃႈၶူးၸွင်ႇၶၢႆမၢႆၽူင်းၶႃႈႁႃႉ။ ၶၢႆၶႃႈ ၶႃႈၶၢႆမၢႆၽူင်းဢႃႈ။ ၶၢႆၵူႈဝၼ်းၶႃႈ။ ၵၢင်ဝၼ်း 10 မူင်းၶိုင်ႈ ထိုင် 6 မူင်းၵၢင်ၶမ်ႈၼႃႇ။ ၶႃႈၽုၺ်ႇလၢၼ်ႉ 10 မူင်းၶိုင်ႈၼႃႇ။ ပေႃး 10 မူင်းၶိုင်ႈၵေႃႈ ပိုတ်ႇလၢၼ်ႉ တေႃႇထိုင် 6 မူင်းၵၢင်ၶမ်ႈၶႃႈ။ တူဝ်ၼပ်ႉဢၼ်ပႃးတူဝ်ငိုၼ်း တူဝ်သင်ၶႃႈၼႃႇ။ တူဝ်ၼပ်ႉဢၼ်ပႃးတူဝ်ငိုၼ်းၼႆႉ တႅမ်ႈဝႆႉၼႃႇ၊ တႅမ်ႈဝႆႉၶႃႈ။ တူဝ်ၼပ်ႉဢၼ်ပႃးတူဝ်ငိုၼ်းၼႆႉ တႅမ်ႈဝႆႉၶႃႈ၊ တေလႆႈႁူႉဝႆႉ။ 1551၊ 1441၊ 2442၊ 2992၊ 3663၊ 3993၊ 4664၊ 4994၊ 4554၊ 5665၊ 5995၊ တူဝ်ႁူၵ်း 66၊ 6556၊ 6226၊ 6336၊ 6446၊ 6556၊ 6996 ၼႃႇ။ တူဝ်ႁူၵ်း။ တူဝ်ၸဵတ်း 7887 ၼႃႇ၊ 7887 တူဝ်ၸဵတ်း။ တူဝ်ပႅတ်ႇ 8228၊ 8998။ တူဝ်ၵဝ်ႈ 9119၊ 9229၊ 9339၊ 9449၊ 9559၊ 9669၊ 9779၊ 9889၊ 99 ၼႃႇ။ တႅမ်ႈဝႆႉၶႃႈ။ ၸိူဝ်းၼႆႉပဵၼ်တူဝ်ငိုၼ်းၶႃႈၼေႃႈ။ ပေႃးဝႃႈလီၼႆႉပဵၼ်တူဝ်မီးငိုၼ်းၼႃႇ။ ပေႃးလီၼႆႉပဵၼ်တူဝ်မီးငိုၼ်း။ 1661၊ 3553၊ 2882၊ 7447 ၼႃႇ။ တူဝ်မီးငိုၼ်းလၢႆလၢႆၶႃႈၼေႃႈ။ တႅမ်ႈဝႆႉ တႅမ်ႈဝႆႉ။ ပေႃးတႅမ်ႈဝႆႉၵေႃႈ ၶိုၼ်းၵႂႃႇႁႃသိုဝ်ႉ။ ပေႃးႁႃလႆႈၵေႃႈလႆႈ၊ ပေႃးဢမ်ႇလႆႈၵေႃႈ မႃးဢဝ်တီႈၶႃႈၼႆႉၼႃႇ။ တီႈၶႃႈၼႆႉမီးၶႃႈ။ 061-718-8985 ၼႃႇ။ ဢၼ်ၼႆႉမၼ်းလီ၊ 1881 ၼႆႉမၼ်းလီ။ ၸၢႆးတေႃးၼ မိူင်းၵိုင်၊ 099-254-7889။ ၶႅမ်ႉမႃးၶႃႈ၊ လီၶႃႈ လီၶႃႈ။ 094-620-4689 ၼႃႇ။ ဢၼ်ၼႆႉ ဢမ်ႇလီၶႃႈ။ 2002 ၼႆႉ ဢမ်ႇလီ၊ 2002 မၼ်းဢမ်ႇလီ။ ၶၢႆတီႈလႂ်ၶႃႈ။ ဢေႃႈ ၶၢႆတီႈၵဵင်းမႆႇၶႃႈ၊ ၶၢႆတီႈၵဵင်းမႆႇၶႃႈ။ တူဝ်ၼပ်ႉပၢႆးယူႇလီၶႃႈလူး ၸွင်ႇမီးၶႃႈ။ မီးၶႃႈဢေႃႈ။ တူဝ်ၼပ်ႉပၢႆးယူႇလီၼႃႇ တႅမ်ႈဝႆႉၼႃႇ၊ ပၢႆးယူႇလီ ၶႅမ်ႉၼႃႇ ပၢႆးယူႇလီၼႆႉ။ 9449499994 ၼႃႇ ယူႇလီၵိၼ်ဝၢၼ်။ 5995 5995 599 995 9669 966 699 4699 ၼႃႇ 4699။ ယူႇလီၵိၼ်ဝၢၼ်ၶႃႈ ၸိူဝ်းၼႆႉ။ ပေႃးပဵၼ်ၵူၼ်းယူႇဢမ်ႇလီၼႆႉ ဢဝ်ၼႆႉၵႂႃႇသႂ်ႇပၼ်ၶဝ် ယူႇလီမႃးၵမ်းလဵဝ်။ ၵူၼ်းဢၼ်ပဵၼ် တၢင်းပဵၼ်ယူႇၼႃႇ ၵူၺ်းၵႃႈ မၼ်းဢမ်ႇၸႂ်ႈဝႃႈပဵၼ်ယႃႈၵေႃႈ မၼ်းပဵၼ်ႁႅင်းထၢတ်ႈ မိူၼ်ၸိူင်ႉပိူၼ်ႈဝႃႈ ပေႃႉထၢတ်ႈၼၼ်ႉၼႃႇ မၼ်းပဵၼ်ထၢတ်ႈၵူၺ်း မၼ်းဢမ်ႇၸႂ်ႈဝႃႈပဵၼ်ယႃႈၼႃႇ မၼ်းပဵၼ်ထၢတ်ႈဢၼ်ၼိုင်ႈ။ ထၢတ်ႈဢၼ်ဝႃႈၼၼ်ႉ သူၸဝ်ႈႁၼ် မိူၼ်ၸိူင်ႉၾႆးထၢတ်ႈၼၼ်ႉၼႃႇ ပေႃးဢဝ်ၾႆးထၢတ်ႈထွင်ႇ ၵၢင်ၶိုၼ်းၼႆႉ ပေႃးဢဝ်ၾႆးထၢတ်ႈထွင်ႇၼႆႉ လႅင်းလူင်းၵႂႃႇၼၼ်ႉ ပဵၼ်သၢႆလူင်းၵႂႃႇၼၼ်ႉ။ မိူၼ်ၸိူင်ႉသၢႆၾႆးထၢတ်ႈၼၼ်ႉၼႃႇ သၢႆႁူင်းႁႆးၼၼ်ႉၼႃႇ ႁူင်းႁႆးဢၼ်လုၵ်ႉၼိူဝ်ၽႃႉလူင်းမႃးၵိၼ်ၼမ်ႉၼၼ်ႉ သီၶွင်ႇ သီလိူင် သီလႅင် သီၶဵဝ်ၼၼ်ႉ မီးၸဵတ်းသီ ၼၼ်ႉၼႃႇ ပိူၼ်ႈႁွင်ႉထၢတ်ႈ ၾႆးထၢတ်ႈၼႆႉၵေႃႈႁူႉ တႆးႁဝ်းႁွင်ႉဝႃႈၾႆးထၢတ်ႈ ပေႃးဝႃႈၾႆးထၢတ်ႈထွင်ႇၼႆႉ လႅင်းလူင်းၵႂႃႇ ၼႃႇ တူဝ်ၼပ်ႉပၢႆးယူႇလီၵေႃႈၸိူင်ႉၼၼ် တူဝ်ၼပ်ႉပၢႆးယူႇလီ လူဝ်ႇလႆႈပဵၼ်တူဝ်လီ တူဝ်လီၼႃႇ 2442 ၼႃႇ 3663 9669 5995 ၼႃႇ 4994 ၼႃႇ ယူႇလီၵိၼ်ဝၢၼ်ၼႃႇ ပၢႆးယူႇလီၶႃႈၼေႃႈ။ တႅမ်ႈမႃးၶႃႈ။ ၵမ်းၼႆႉ ႁေႃးတႄႉ ႁေႃးတေႃႇပၼ်ပီႈၼွင်ႉၵွၼ်ႇ သိုပ်ႇႁေႃးၼႄပီႈၼွင်ႉၵွၼ်ႇ 09799204052 ၼႃႇ 20 ၼႆႉ ဢမ်ႇလီၶႃႈ 20 ၼႆႉ ဢမ်ႇလီၶႃႈ ႁႃမႂ်ႇၶႃႈၼေႃႈ ဢမ်ႇလီၶႃႈ ပဵၼ်ယေႃးၵႃႇၶႃႈ 20 ၼႆႉ ပဵၼ်ယေႃးၵႃႇၼႂ်းတွင်ႉၶႃႈ။ ဢဝ်ၶႃႈ ဢဝ်ၶႃႈ တေပဵၼ်တူဝ်လီ ၵူၺ်းၵႃႈ ယႃႇ 67 ၼႆႉ ယႃႇပေတႅမ်ႈၸပ်းၵၼ်ၶႃႈ။ 67 ၼႆႉ ဢဝ်ႁၢင်ႇဝႆႉ။ 67 ၼႆႉ ယူႇၸပ်းၵၼ်လႆႈၼေႃႈ။ 67 ၼႆႉ ယႃႇပေဢဝ်ၸပ်းၵၼ်ၶႃႈၼႃႈ။ မၼ်းၸပ်းၵၼ်လႆႈၶႃႈ 67 ၼႆႉ။ 67 ၼႆႉ ဢဝ်ႁၢင်ႇပႅတ်ႈ။ ၵမ်းၼႆႉ 3443 ၼႆႉၵေႃႈ ၸပ်းၵၼ်လႆႈၶႃႈ ဢဝ်ႁၢင်ႇပႅတ်ႈၼႃႈ။ 3443 ဢဝ်ႁၢင်ႇ ယႃႇပေၸပ်းၵၼ်လႃႈ။ 1221 ဢၼ်ၼႆႉၵေႃႈ ၸပ်းၵၼ် ဢဝ်ႁၢင်ႇၵၼ်ၼႃႈ။ 1221 ၼႆႉ ဢမ်ႇၸပ်းၵၼ်လႆႈၶႃႈၼေႃႈ။ 1221 ႁႂ်ႈယူႇၵေႃႉလႂ်တီႈ၊ 3443 ႁႂ်ႈယူႇၵေႃႉလႂ်တီႈ၊ 6776 ယူႇၵေႃႉလႂ်တီႈၼႃႈ။ ၶဝ်ၸိူဝ်းၼႆႉ ယူႇၸွမ်းၵၼ်လႆႈ၊ ၶဝ်ၸပ်းၵၼ်လႆႈၶႃႈ။ ပေႃးၸပ်းၵၼ်လႆႈ မၼ်းလူႉၵမ်းလဵဝ်။ 1221 ၼႆႉၵေႃႈ ဢဝ်ႁၢင်ႇၵၼ်၊ 2 ဢဝ်ဝႆႉတီႈၼိုင်ႈ၊ 2 ၼႆႉ ယူႇၸွမ်း 8 ၼႃႈ၊ 1 ၼႆႉ ယူႇၸွမ်း 5 ယူႇၸွမ်း 6 ၼႃႈ ၼႃႈ။ ၵမ်းၼႆႉၶႃႈ 6 ၼႆႉၵေႃႈ ယူႇၸွမ်း 5 ၼေႃႈ၊ 7 ၼႆႉ ယူႇၸွမ်း 8 ၼႃႈ၊ တူဝ် 1 ၼၼ်ႉၵေႃႈ ယူႇၸွမ်း 4 ၸွမ်း 5 ၸိူင်ႉၼႆၵူၺ်း။ မၼ်းပဵၼ်တႆးၵေႃႉမၼ်း။ ပေႃးတူဝ် 7 ၼႆႉ တေလႆႈယူႇၸွမ်း 8 ၼႃႈ၊ 7 တင်း 8 ၼႆႉ ယူႇတိတ်းၵၼ်ၼႃႈ၊ ယူႇၸပ်းၵၼ်ၼႃႈ 7 တင်း 8 ၼႃႈ။ 7887 ဢၼ်ၼႆႉ ၶဝ်ယူႇၸပ်းၵၼ်။ 5665 ဢၼ်ၼႆႉ ၶဝ်ယူႇၸပ်းၵၼ်ၼႃႈ။ တူဝ် 6 တူဝ် 7 ၼႆႉ ႁၢမ်ႈၼႃႈ ႁၢမ်ႈၸပ်းၵၼ်ၼႃႈ၊ 67 ၼႆႉ ႁၢမ်ႈၸပ်းၵၼ်။ 1221 ၵေႃႈ ႁၢမ်ႈၸပ်းၵၼ်၊ 3443 ၵေႃႈ ႁၢမ်ႈၸပ်းၵၼ်ၼႃႈ။ ၼႃႈ ၶိုၼ်းမႄးတႅမ်ႈ ႁႂ်ႈယူႇၵေႃႉလႂ်တီႈၼႃႈ၊ ယႃႇပေဝႆႉထႅဝ်လဵဝ်ၵၼ်ၶႃႈ။ ၶႃႈ ယိၼ်းလီၶႃႈ။ 0617433645 ဢၼ်ၼႆႉလႆႈၶႃႈၼႃႈ။ ၶႅမ်ႉ 0947582986 ဢၼ်ၼႆႉၵေႃႈလႆႈၶႃႈ ၸႂ်ႉလႆႈၶႃႈ။ 09779629815 ဢမ်ႇလီၶႃႈ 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 ပႅတ်ႈႁေ 0944727968 ဢမ်ႇလီၶႃႈ ဢမ်ႇလီၶႃႈ။ 2772 ၼႆႉ ၽၢၼ်ငိုၼ်းၶႃႈ မၼ်းမီးငိုၼ်း။ 0948237576 ဢၼ်ၼႆႉ ဢမ်ႇလီၶႃႈ။ 37 ၵေႃႈဢမ်ႇလီ 76 ၵေႃႈဢမ်ႇလီ။ ဢဝ်ၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈၼေႃႈ တီႈပၼ်ႁႅင်းၶႃႈၼေႃႈ။ သူင်ႇထိုင်ၽူးၵဵတ်ႇ သူင်ႇၽူးၵဵတ်ႇလႆႈၶႃႈ။ သူင်ႇႁၢတ်ႇယႂ်ႇ သူင်ႇၽူးၵဵတ်ႇ သူင်ႇရၼွင်းၼႃႈ သူင်ႇၵူႈတီႈၶႃႈ။ ၽတ်ႉထယႃးၵေႃႈသူင်ႇၼႃႈ။ 0987971916 ၼႃႈ ဢၼ်ၼႆႉလႆႈၶႃႈၼႃႈ လႆႈၶႃႈ ၸႂ်ႉလႆႈ။ 0629274036 ဢၼ်ၼႆႉ ယႃႇပေၸႂ်ႉ မၼ်းလီ။ 2772 ၼႆႉ ၽၢၼ်ငိုၼ်းၼႃႈ။ 0330 ၼႆႉၵေႃႈ ဢမ်ႇလီၶႃႈ။ 0633520896 ၼႃႈ ဢၼ်ၼႆႉဢမ်ႇလီ 20 ၼႆႉဢမ်ႇလီၶႃႈ ဢဝ်ပႅတ်ႈ။ 842 ပိူၼ်ႈၸႂ်ႉၶႃႈ ပိူၼ်ႈတႅမ်ႈႁႂ်ႈၼၼ် ပိူၼ်ႈတႅမ်ႈ 428 ၼႆ မီးငိုၼ်း။ တႅမ်ႈသီႇတၢင်းၼႆႉ 428 328 ၼၼ်ႉၼႆႉ လႆႈမီးငိုၼ်းၼမ်။ ပိူၼ်ႈတႅမ်ႈႁႂ်ႈၼၼ်ႉ 842 ၼႆႉ မၼ်းတႅမ်ႈပိၼ်ႈၽူၼ်ပႅတ်ႈယဝ်ႉၼၼ်ႉ။ ပိူၼ်ႈတႅမ်ႈ 428 328 ႁႂ်ႈၼႆ မီးငိုၼ်းၼႃႇ ၼႃႇ။ ၶိုၼ်းတႅမ်ႈမႂ်ႇ။ ၶိုၼ်းတႅမ်ႈမႂ်ႇၶႃႈ။ 6647 6647 6647 ၼႆႉလႆႈၶႃႈ ၸႂ်ႉလႆႈၶႃႈ။ 099 565 6599 ၶႅမ်ႉၸႃႉၼေႃႈ။ မွၵ်ႇၵွၼ်ႇမိူင်းတႆးၼႆႉ သိုဝ်ႉမၢႆၽူင်းမႃး ၶႅမ်ႉတႄႉတႄႉၼႃႇ ၶႅမ်ႉတႄႉတႄႉၶႃႈ။ ယိၼ်းၸူမ်းယဝ်ႉၶႃႈ ပေႃႈသြႃႇ မႂ်ႇသုင်ၶႃႈ။ 094 ၼႄႇ 428 ၼႄႇ 22114 ၼႄႇ ဢၼ်ၼႆႉမၼ်းလီ မၼ်းမီး 1221 ၼႆႉ မၼ်းလီၶႃႈ။ 1221 ၼႆႉ မၼ်းလီၶႃႈ ဢဝ်ပႅတ်ႈႁႂ်ႈၼေႃႈ။ သၢဝ်တႆးယၢၼ်မိူင်း ၼႃႇ 063 548 4282 ၼႃႇ။ ၵေႃႉၼႆႉၼႆႉမီး 428 ၼႆႉ မီးငိုၼ်းၼမ်ၼႃႇ ၶႅမ်ႉမႃးၶႃႈ။ မႂ်ႇသုင်ၶႃႈ ပေႃႈသြႃႇ ပဵၼ်လုၵ်ႈဝၼ်းၸၼ် လႄႈ ဝၼ်းသဝ် ယူႇၸွမ်းၵၼ် ၸွင်ႇလီၶႃႈ။ ဢၼ်ၼႆႉတႄႉ တွင်ႈတူၺ်းပီၵိူတ်ႇ တွင်ႈတူၺ်းပီၵိူတ်ႇ ဢဝ်ပီၵိူတ်ႇ ၼပ်ႉတူၺ်းပီၵိူတ်ႇၵွၼ်ႇၼႃႇ ၼႃႇ။ ပီၵိူတ်ႇ ပေႃးယူႇဢထုၼ်း ယူႇဢသိူၵ်ႈ ယူႇဢထိပတိ ယူႇရႃႇၸႃႇ ဢၼ်ၼႆႉၵေႃႈ ယူႇၸွမ်းၵၼ်လႆႈၶႃႈၼေႃႈ။ တွင်ႈတူၺ်းဝၼ်းပီၵိူတ်ႇၶႃႈ။ ဝၼ်းၵိူတ်ႇပီၵိူတ်ႇ တွင်ႈတူၺ်းတင်းသွင်မဵဝ်းၸွမ်းၵၼ် တင်ႈတႄႇၸၢင်ႈလၢတ်ႈၼႆႉၼေႃႈ။ 061 8840 199 ဢၼ်ၼႆႉဢမ်ႇလီ၊ 18 ၵေႃႈဢမ်ႇလီ၊ 01 ၵေႃႈဢမ်ႇလီၼေႃႈ။ 094 4268 2957 ၼႃႇ လႆႈၶႃႈ ၼႆႉၸႂ်ႈလႄႈ။ ပေႃးဝႃႈ 426 ၼႆႉၵေႃႈ ငိုၼ်းၶႃႈ၊ 426 ၵေႃႈငိုၼ်း၊ 829 ဢၼ်ၼႆႉၵေႃႈ ငိုၼ်းၶႃႈၼႃႇ မီးငိုၼ်း၊ 68 ၵေႃႈငိုၼ်းဢႃႉၼႃႇ၊ 68 ၵေႃႈမီးငိုၼ်းၼမ်ၸႃႉ။ 082 580 9687 ၼႃႇ။ ဢၼ်ၼႆႉမၼ်းမီး 08 ဢႃႉ၊ ပေႃး 08 ၼႆႉ တေၵူဝ်ၼႃႇ။ 092 567 20304 ဢၼ်ၼႆႉဢမ်ႇလီ။ 67 76 ၼႆႉ မူၺ်ႉလူင်ဢႃႉၼႃႇ။ ပိူၼ်ႈဝႃႈမူၺ်ႉလူင်ဢႃႉ 67 76 ၼႆႉၼႃႇ။ 67 76 ၼႆႉ ဝႃႈမူၺ်ႉလူင်ၶႃႈ။ ၵႃႈၼႂ်း 20 ၼႆႉၵေႃႈ ပဵၼ်ယေႃးၵႃႇၼႂ်းတွင်ႉ၊ 30 ၵေႃႈ ပဵၼ်ယေႃးၵႃႇၼႃႇ၊ ဢမ်ႇလီၸႂ်ႉၶႃႈ။ ၵေႃႈႁႃမႂ်ႇၶႃႈၼေႃႈ။ ဢေႃႈ ယိၼ်းၸူမ်းၶႃႈ သၢဝ်တႆးယၢၼ်မိူင်း။ ပေႃးသူၸဝ်ႈၶႂ်ႈလႆႈမၢႆၽူင်းလီ မၢႆၽူင်းမီးငိုၼ်းမီးၶမ်းၼမ်ၼႆၵေႃႈ မႃးသိုဝ်ႉတီႈလုင်းသြႃႇၼႆႉ။ လုင်းသြႃႇၼႆႉ ၶၢႆမၢႆၽူင်းလီ။ လုင်းသြႃႇၼႆႉ ဢမႃႇၶၢမ်ႇ ဝႃႈၶၢႆပၼ်သူၸဝ်ႈၼႆႉ လီၵူႈတူဝ်ၼႃႇ ဢမႃႇၶၢမ်ႇၼႃႇ။ တိုၼ်းၶၢႆပၼ်ဢၼ်လီၵူၺ်း၊ ပေႃးဢမ်ႇလီၵေႃႈ ဢမ်ႇၶၢႆၼႃႇ၊ ပေႃးဢမ်ႇလီၵေႃႈ ပႅတ်ႈႁႄႉဝႃႈ၊ ၶၢႆဢၼ်လီၵူၺ်းၼႃႇ လီၵူႈတူဝ်ၼႃႇ။ ထူဝ်းမႃးတူၺ်းလႄႈ ၵၢင်ဝၼ်း 10 မူင်းၶိုင်ႈ တေႃႇထိုင် 6 မူင်းယဵၼ်ၼႃႇ၊ တေႃႇထိုင် 6 မူင်းၵၢင်ၶမ်ႈ၊ 10 မူင်း 11 မူင်းၼႃႇ။ 10 မူင်းၶိုင်ႈၼႃႇ၊ 10 မူင်းၶိုင်ႈ တေႃႇထိုင် 6 မူင်း ဝၢႆးဝၼ်းၼႃႇ။ ပိုတ်ႇၵူႈဝၼ်းၼႃႇ၊ ပိုတ်ႇလၢၼ်ႉ ၽုၺ်ႇလၢၼ်ႉၶၢႆမၢႆၽူင်းၵူႈဝၼ်းၶႃႈၼႃႇ။ ၽုၺ်ႇလၢၼ်ႉၶၢႆမၢႆၽူင်း၊ ၽုၺ်ႇလၢၼ်ႉၶၢႆပပ်ႉလိၵ်ႈ၊ ၽုၺ်ႇလၢၼ်ႉတူၺ်းပေႇတၢင်ႇၵႃႇလႃး၊ ၽုၺ်ႇလၢၼ်ႉတႆႈတဵၼ်းတႆႈဢၢင်း ႁဵတ်းၼႆၼႃႇ။ ၼႃႈၵၢၼ်လုင်းသြႃႇၼႆႉ ႁဵတ်းၼၼ်ၼႃႇ ၼႃႇ။ ၶၢဝ်းယၢမ်းတၼ်းၵေႃႈ ႁဵတ်းၼၼ်ၼႃႇ။ 061 7433 645 ၼႃႇ။ ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ 3663 ၵေႃႈ ပဵၼ်ငိုၼ်းဢႃႉ၊ 6446 ၵေႃႈ ပဵၼ်ငိုၼ်းဢႃႉ။ ၵမ်းၼႆႉ 4554 ၼႆႉ ပဵၼ်ပိင်ႇၺႃႇၼႃႇ၊ မီးၺၢၼ်ႇ မီးပိင်ႇၺႃႇလီ။ ဢေႃႈၶႃႈ ယိၼ်းၸူမ်းၶႃႈ ပေႃႈသြႃႇ ယိၼ်းၸူမ်းၶႃႈ မႂ်ႇသုင်ၶႃႈ ယိၼ်းၸူမ်းမိူၼ်ၵၼ်ၶႃႈၼေႃႈ။ 094 577 17568 ၼႃႇ။ ၵေႃႈမီး 56 ၼၼ်ႉၼႃႇ တူဝ်ငိုၼ်းမၼ်း တူဝ်ငိုၼ်းမၼ်း 56 ၼၼ်ႉၼႃႇ။ 5665 ၼႆႉ ပွင်ႇဝႃႈမီးငိုၼ်းၼႃႇ ၼေႃႈ။ လီ ၸႂ်ႉလႆႈၶႃႈ။ ၸွင်ႇမီးပိူဝ်းထူဝ်းလီၶႃႈ။ မီးၶႃႈဢေႃႈ။ ပိူဝ်းထူဝ်းလီလီဢႃႉ တီႈၶႃႈၶၢႆၼႆႉ ၼႃႇ ၶၢႆပိူဝ်းထူဝ်းလီၶႃႈ။ 061-698-754 ၼႃႇ။ ဢၼ်ၼႆႉၵေႃႈလီၶႃႈ။ 062-067-1632။ ဢၼ်ၼႆႉဢမ်ႇလီၶႃႈ။ 02 ၵေႃႈဢမ်ႇလီ၊ 06 ၵေႃႈဢမ်ႇလီ၊ 67 ၵေႃႈဢမ်ႇလီ။ ဢၼ်ၼႆႉ တေလူဝ်ႇပႅတ်ႈထႅင်ႈၼႃႇ၊ လူဝ်ႇပႅတ်ႈၼႃႇ၊ ပႅတ်ႈထႅင်ႈၵေႃႈၼႃႇ လုင်းသြႃႇလၢတ်ႈတူဝ်ၼၼ်ႉ ဢၼ်တီႈဢမ်ႇလီၼႆႉ ယႃႇပေၸႂ်ႉ၊ ပေႃးဢမ်ႇလီၵေႃႈ ယႃႇပေၸႂ်ႉ၊ ပေႃးဢမ်ႇလီၵေႃႈ ယႃႇပေယိပ်း၊ ပေႃးဢမ်ႇလီၵေႃႈ ယႃႇပေလၢတ်ႈ၊ ပေႃးဢမ်ႇလီၵေႃႈ ယႃႇပေႁဵတ်း၊ ပေႃးဢမ်ႇလီၵေႃႈ ယႃႇပေၵိၼ်ၼႃႇ။ လူဝ်ႇလိူၵ်ႈၵိၼ်ၼႃႇ၊ လူဝ်ႇလိူၵ်ႈၵိၼ်၊ လူဝ်ႇလိူၵ်ႈႁဵတ်း၊ လူဝ်ႇလိူၵ်ႈလၢတ်ႈ၊ လူဝ်ႇလိူၵ်ႈၸႂ်ႉ၊ လူဝ်ႇလိူၵ်ႈဢဝ်ၼႃႇ။ လိူၵ်ႈဢဝ်ဢၼ်လီမၼ်းၼႃႇ၊ ပေႃးဢမ်ႇလီၵေႃႈ ယႃႇပေဢဝ်။ လိူၵ်ႈၵိၼ်ဢၼ်လီၼႆႉ ပေႃးဢမ်ႇလီၵေႃႈ ယႃႇပေၵိၼ်။ လိူၵ်ႈလၢတ်ႈဢၼ်လီၼႆႉ ပေႃးဢမ်ႇလီၵေႃႈ ယႃႇပေလၢတ်ႈၼႃႇ။ ႁဝ်းတေၸႂ်ႉမၢႆၽူင်း ႁဝ်းၵေႃႈလူဝ်ႇႁူႉဢထိပ်ႉပႄႇမၼ်းၼႃႇ။ ပေႃးဝႃႈလီၵေႃႈၸႂ်ႉ၊ ပေႃးဢမ်ႇလီၵေႃႈ ယႃႇပေၸႂ်ႉၼႃႇ။ ပေႃးလီၵေႃႈဢဝ်မႃး၊ ပေႃးဢမ်ႇလီၵေႃႈ ယႃႇပေဢဝ်မႃးၼႃႇ။ ပိူၼ်ႈပၼ်လၢႆၵေႃႈ ဢမ်ႇလူဝ်ႇဢဝ်၊ ပေႃးမၼ်းဢမ်ႇလီၼႆႉၼႃႇ၊ သုတ်းတီႈမၼ်းဢမ်ႇလီ ပိူၼ်ႈပၼ်ၵေႃႈ ဢမ်ႇလူဝ်ႇဢဝ်ၼႃႇ။ ဢၼ်ၵႃႈႁိုဝ်ၶႃႈ ၶၢႆမၢႆၽူင်းၼေႃႈ၊ ၼိုင်ႈဢၼ် 1000၊ ၼိုင်ႈဢၼ် 2000၊ ၼိုင်ႈဢၼ် 3000၊ ၼိုင်ႈဢၼ် 1000၊ ၼိုင်ႈဢၼ် 2000၊ ၼိုင်ႈဢၼ် 3000 ၵေႃႈမီးလၢႆမဵဝ်း။ မႃးလႄႈ မႃးလႄႈ မႃးလႄႇတူၺ်းလႄႈ။ ပေႃးၶႂ်ႈၶႅမ်ႉၶႅမ်ႉၵေႃႈ 3000 ၶိုၼ်ႈတၢင်းၼိူဝ်ၼေႃႈ၊ 3000 ၶိုၼ်ႈတၢင်းၼိူဝ်။ ၵႂၢမ်းထႆးဢႃႉ 3000 ၼႆႉ ပေႃးၵႂၢမ်းတႆးႁဝ်းဝႃႈ 3000 ၼေႃႈ။ 095-152-89။ ဢၼ်ၼႆႉပဵၼ်သထေးၼႆႉ ၵေႃႉၼႆႉပဵၼ်သထေးၼႆႉ တူၺ်းဝႆႉလႄႈ။ 095-152-89 ၼႆႉ ပိူၼ်ႈႁွင်ႉပိူဝ်းသထေးၼႆႉ။ 095-152-89 ၼႃႇ။ ဢၼ်ၼႆႉ ပိူၼ်ႈႁွင်ႉမၢႆၽူင်းသထေးၼႆႉၼႃႇ တွင်းဝႆႉလႃႈ။ ၵႃႈယႂ်ႇၵႄႈၼႆႉ 289၊ 789 ၼႆႉ၊ 8789၊ 8289 ဢၼ်ၼႆႉ ၵႃႈယႂ်ႇၵႄႈၼႃႇ ၵႃႈယႂ်ႇၵႄႈ။ ပႄႇတႆး ဢၼ်ၼႆႉ 097-974-3876 ၼႃႇ။ 76 ၼႆႉ မၼ်းလီၶႃႈ၊ 76 ၼႆႉ ယႃႇပေၸႂ်ႉၶႃႈၼေႃႈ။ 76၊ 67 ၼႆႉ ပွင်ႇဝႃႈ မူၺ်ႉလူင်ဢႃႉၼႃႇ။ မီးသင်ၵေႃႈသဵင်ႈ မီးသင်ၵေႃႈလႆႈၶၢႆၶႃႈ။ 76၊ 67 ၼႆႉ မၼ်းလီၶႃႈ။ ဢေႃႈၶႃႈ ယိၼ်းၸူမ်းယဝ်ႉၶႃႈ မႂ်ႇသုင်ၶႃႈၼေႃႈ။ ယိၼ်းၸူမ်းယဝ်ႉၶႃႈ မႂ်ႇသုင်ၶႃႈ။ ဢေႃႈၶႃႈ တင်ႈတႄႇဝၼ်းၼႆႉ ၵႂႃႇဝၼ်းတႃႇမိူဝ်းၼႃႈ လုင်းသြႃႇၶူးမိူင်းလီ ယွၼ်းၽၢၵ်ႇသူၸဝ်ႈ ႁႂ်ႈသူၸဝ်ႈ ႁႃပိင်ႇၺႃႇၼမ်ၼမ် ႁႃတၢင်းႁူႉၼမ်ၼမ် ႁႃပိင်ႇၺႃႇၵူႈဝၼ်း ႁႃတၢင်းႁူႉၵူႈဝၼ်း ႁႂ်ႈပိင်ႇၺႃႇတူဝ်းတွၼ်းၵူႈဝၼ်း ႁႂ်ႈမီးၺၢၼ်ႇပိင်ႇၺႃႇ ႁႂ်ႈမီးသတိ ဝီႇရိယ ႁႂ်ႈမီးပိင်ႇၺႃႇ ႁႂ်ႈလၵ်းလႅမ်ၼႃႇ ႁႂ်ႈႁႃပိင်ႇၺႃႇတၢင်းႁူႉသတူႇ ၵူႈပၢႆးပၢႆး။ ၵၢပ်ႈဝၢၼ်ႈပၢၼ်မိူင်းၼႆႉ မိူဝ်ႈလဵဝ်ၼႆႉ မၼ်းလႅၵ်ႈလၢႆႈဝႆး ၶိုၼ်ႈယႂ်ႇဝႆး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် လူဝ်ႇလႆႈႁႃတၢင်းႁူႉသတူႇ ၽႂ်တူဝ်မၼ်း ႁႃသွၼ်ပိင်ႇၺႃႇ ႁႃလဵပ်ႈႁဵၼ်း ၵူႈၶိင်ႇၵူႈယၢမ်းၶႃႈ။ သူးတွင်းႁႂ်ႈသူၸဝ်ႈ မၢၵ်ႈမီးငိုၼ်းၶမ်းၼမ်ၼမ် ႁႂ်ႈပဵၼ်သထေးလူင် ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ႁႂ်ႈပဵၼ်ႁူဝ်ၼႃႈပိူၼ်ႈ ႁႂ်ႈပဵၼ်ၽူႈၼမ်းပိူၼ်ႈၼႃႇ ႁႂ်ႈမီးပႃႇရမီႇ မီးဢမ်းၼၢတ်ႈ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ၵႃႈၼႆႉၵွၼ်ႇ ဝၼ်းၽုၵ်ႈဝၼ်းမႂ်ႇ ပေႃးမီးၶၢဝ်းယၢမ်းတၼ်းၼႃႇ ႁူပ်ႉၵၼ်ထႅင်ႈ လၢတ်ႈတေႃႇၵၼ်ထႅင်ႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။